မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်း ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈဢေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 10 လိူၼ်ထူၼ်ႈ 2 ပီ 2022 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၵေႃႈ တေဢွၼ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ ၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈ လၢတ်ႈလႆႈၵမ်းလဵဝ်ၶႃႈဢေႃႈ ဝႃႈပဵၼ်ၶၢဝ်ႇငၢဝ်းမွင်ၸႂ်ၼႆၶႃႈၼႃ။ ႁဝ်းၶႃႈမႃးထွမ်ႇတူၺ်းၶႃႈ။ ပီႈၼွင်ႉၶႃႈ မၢင်ၸိူဝ်းၵေႃႈ တေႁူႉၸၵ်းမၼ်းၸၢႆးၶႃႈၼေႃႈ၊ မၢင်ၸိူဝ်းၵေႃႈ တေဢမ်ႇႁူႉၸၵ်းၼႆၶႃႈ။ ၽႂ်လႂ်တေႁူႉၸၵ်း ပၼ်မႃးတူၺ်းၼိုင်ႈၶႃႈ၊ ၽႂ်လႂ်တေဢမ်ႇႁူႉၸၵ်း ပၼ်မႃးသုၼ် သီးရူဝ်းၶႃႈၼေႃႈ။ မေႃၸၼ်ႁၢင်ႈ ၸၢႆးသၢႆလႅတ်ႇ ၽူႈဢဝ်ပၢႆးမွၼ်းပၢၼ်းသီ ႁၢင်ႈလူၼ်ႉ ၶႃႈၼေႃႈ၊ ႁၢင်ႈလူၼ်ႉ လုၵ်ႉၽိုၼ်ႉၸဝ်ႈဢမ်ႇၼၢတ်ႈ လူႉသဵင်ႈၵႂႃႇ ဝႃႈၸိူင်ႉၼႆ။ မေႃၸၼ်ႁၢင်ႈပၢၼ်းသီ မေႃၶႅၵ်ႇႁၢင်ႈပၢၼ်းပူႇ လႄႈ ပဵၼ်ပႃးၽူႈၸၼ်ႁၢင်ႈလူၼ်ႉၵႃႇတူၼ်း ၸၢႆးသၢႆလႅတ်ႇ ႁိုဝ် ၸၢႆးႁၢၼ်လဵတ်း ဢမ်ႇၼၼ် ၸဝ်ႈဢွၼ်ႇ ဢႃႇယုလႆႈ 57 ပီၼၼ်ႉ လႆႈလပ်ႉ လႆႈလူႉသဵင်ႈၵႂႃႇ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 2 ပီ 2022 တီႈဝဵင်းလူင်တူၼ်ႈတီး။ ပီႈၼွင်ႉၸမ်ၸႂ်မၼ်းၸၢႆး လၢတ်ႈၼႄတီႈၸုမ်းငဝ်းႁၢင်ႈသဵင်တႆးဝႃႈ မၼ်းၸၢႆးၸပ်းတၢင်းပဵၼ်မၢၵ်ႇႁဵင်း ၶႅၼ်ႇသႃႇ တီႈတပ်ႉသေ ၶိုၼ်ႈၶိုၼ်ႈလူင်းလူင်း ၵႂႃႇႁူင်းယႃ မႃးမွၵ်ႈ 5 လိူၼ်ပၢႆၸိူဝ်းၼႆႉယဝ်ႉ။ ပူၼ်ႉမႃးမိူဝ်ႈသွင်သၢမ်ဝၼ်းၼႆႉတႄႉ ပဵၼ်ၼႃႇမႃးသေလႄႈ လႆႈလူႉသဵင်ႈၵႂႃႇ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 2 ပီ 2022 ၶၢဝ်းယၢမ်း 3 မူင်းပၢႆ ၶၢပ်ႈတူဝ်မၼ်းၸၢႆး ဢဝ်မိူဝ်းၶိုၼ်းတီႈႁိူၼ်း တီႈဝဵင်းပၢင်လူင်။ တေပူၼ်ႉၶၢပ်ႈတူဝ်မိူဝ်ႈလႂ်တႄႉၵေႃႈ ဢမ်ႇပႆႇလႆႈႁူႉ ဝႃႈၼႆၶႃႈ။ ၸၢႆးသၢႆလႅတ်ႇၼၼ်ႉ ၸိုဝ်ႈတႄႉႁွင်ႉဝႃႈ ၸဝ်ႈလႃႉမိၼ်ႉတဵင်း ၸဝ်ႈဢွၼ်ႇ၊ ပဵၼ်လုၵ်ႈၸၢႆး ၸဝ်ႈယိင်းႁွင်ႉ ၸဝ်ႈၼေႃႇမၢႆ လႄႈ ပႃႈလႃႉယဵၼ်ႇ၊ ပဵၼ်ၶိူဝ်းၸဝ်ႈၾႃႉၼွင်မွၼ်၊ တႄႇၼႃႈႁိူၼ်းၸွမ်းၼၢင်းတူၺ်ႉ မီးလုၵ်ႈလၢင်းႁူမ်ႈၵၼ်သွင်ၵေႃႉ။ မၼ်းၸၢႆးသူင်တႅမ်ႈႁၢင်ႈၸဵမ်မိူဝ်ႈလဵၵ်ႉလႄႈ ပေႃးၶိုၼ်ႈၸၼ်ႉ 10 တီႈႁူင်းႁဵၼ်းၸၼ်ႉသုင်မၢႆ 1 ဝဵင်းတူၼ်ႈတီးယဝ်ႉၵေႃႈ သိုပ်ႇၶိုၼ်ႈႁူင်းႁဵၼ်းပၢႆးမွၼ်း တီႈဝဵင်းလူင်တႃႈၵုင်ႈ ႁဵၼ်းဢဝ်ပိင်ႇၺႃႇပၢၼ်းသီ တီႈၸဝ်ႈပၢၼ်းသီၸၼ်ႁၢင်ႈ ဢၼ်မီးၸိုဝ်ႈသဵင်လၢႆလၢႆၸဝ်ႈ တီႈတႃႈၵုင်ႈ။ ဝၢႆးၼၼ်ႉယဝ်ႉ ႁဵတ်းၵၢၼ်တႅမ်ႈႁၢင်ႈ တႅမ်ႈပၢႆႉၸိူဝ်းၼႆႉ။ မိူဝ်ႈတပ်ႉသိုၵ်းမၢၼ်ႈသိမ်းဢမ်ႇၼၢတ်ႈ ပီ 1988 ၼၼ်ႉ ဢမ်ႇယွမ်းႁပ်ႉလႆႈသေ ၶဝ်ႈၼႂ်းၵၢၼ်လုၵ်ႉၽိုၼ်ႉ ယၢမ်ႈႁၢပ်ႇၵၢၼ်ၼႂ်းတပ်ႉသိုၵ်းမိူင်းတႆး တပ်ႉသိုၵ်းၸိူဝ်ႉၸၢတ်ႈၸိုင်ႈတႆးၸိူဝ်းၼႆႉသေ ၸၼ်ႁၢင်ႈတႅမ်ႈႁၢင်ႈလူၼ်ႉၵႃႇတူၼ်း ၼႂ်းပပ်ႉလိၵ်ႈၽိုၼ်လၢႆး။ ဝၢႆးသေငဝ်းလၢႆးတပ်ႉသိုၵ်းတႆးလႅၵ်ႈလၢႆႈယဝ်ႉ မၼ်းၸၢႆးဢွၵ်ႇၼႂ်းတပ်ႉသေ သိုပ်ႇတႅမ်ႈႁၢင်ႈၸၼ်ၵႃႇတူၼ်း ၼႂ်းပပ်ႉမႅၵ်ႉၵႃႇသိၼ်းတႆး ၼႂ်းပပ်ႉသႅၼ်ပၢႆး ၼႂ်းၽိုၼ်ၶၢဝ်ႇၽူႈတွႆႇႁွၵ်ႈ ၸႂ်ႉၸိုဝ်ႈပၢႆၵမ်ႁၢၼ်လေးၼႆသေ တႅမ်ႈၸၼ်ၼႂ်းပပ်ႉလိၵ်ႈၽိုၼ်လၢႆး သိုဝ်ႇၶၢဝ်ႇမၢၼ်ႈ ဢၼ်လုၵ်ႉၽိုၼ်ႉတႃႇလႆႈတီႇမူဝ်ႇၶရေႇသီႇလႄႈ လုၵ်ႉၽိုၼ်ႉၸဝ်ႈဢမ်ႇၼၢတ်ႈ မိူၼ်ၼင်ႇ သိုဝ်ႇၶၢဝ်ႇဢေႇရႃႇဝတီႇ ၶိတ်းပႅင်ႇ ၸဵမ်ၸိူဝ်းၼႆႉ လၢႆပပ်ႉလၢႆၽိုၼ်ၼႆၶႃႈဢေႃႈ။ မၼ်းၸၢႆးၼၼ်ႉ တူဝ်ၵဝ်ႇၵေႃႈ တႅမ်ႈၸၼ်ပၢၼ်းသီ ပၢႆဢမ်ႇၵႃး ပဵၼ်ၶူးပူင်သွၼ်ပၼ်တႃႇသႅၼ်းႁုၼ်ႈမႂ်ႇၶဝ်ထႅင်ႈ။ ႁွႆးမိုဝ်းလႄႈပၢႆးဝူၼ်ႉမၼ်းၸၢႆးၼၼ်ႉ ၶိုၵ်ႉတွၼ်းၶႅမ်ႉလႅပ်ႈ သမ်ႉပဵၼ်လွင်ႈတိုၵ်းတေႃးလုၵ်ႉၽိုၼ်ႉ လွင်ႈဢမ်ႇတြႃး လွင်ႈထၢင်ႇႁၢင်ႈသုၼ်ႇလႆႈၵူၼ်း လွင်ႈတီႇမူဝ်ႇၶရေႇသီႇ ၸဵမ်ၸိူဝ်းၼႆႉလႄႈ လႆႈထုၵ်ႇႁဵတ်းဢွၵ်ႇပပ်ႉၽႃႇသႃႇဢင်းၵိတ်ႉ ႁဵတ်းဢွၵ်ႇငဝ်းႁၢင်ႈသဵင်ဝီႇတီႇဢူဝ်ႇၸိူဝ်းၼႆႉသေ ၸိုဝ်ႈလိုဝ်းလင် ၼႂ်းမိူင်းလႄႈၼွၵ်ႈမိူင်းၼႆၶႃႈ။ တေလႆႈဝႃႈ ၸိုဝ်ႈလိုဝ်းလင်ၼႂ်းမိူင်းၵူၺ်းဢမ်ႇၵႃး ၼွၵ်ႈမိူင်းၵေႃႈလိုဝ်းလင်ပႃးၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈပီ 2010 ၼၼ်ႉၶႃႈ မၼ်းၸၢႆးၶႃႈၼေႃႈ လႆႈႁပ်ႉသူး Human Handmade ဢၼ်မုၵ်ႉၸုမ်းပႂ်ႉတူၺ်းသုၼ်ႇလႆႈသုၼ်ႇပဵၼ်ၵူၼ်း ယုၵ်ႉယွင်ႈ ယွင်ႈယေႃး မွပ်ႈဢၢပ်ႈပၼ်ၼၼ်ႉယူႇယဝ်ႉၼႆၶႃႈ။ ထိုင်မႃးမိူဝ်ႈပီ 2021 ဝၢႆးသေတပ်ႉသိုၵ်းမၢၼ်ႈ ၸၵၸ သိမ်းဢမ်ႇၼၢတ်ႈယဝ်ႉၼၼ်ႉ ၶဝ်လႄႇႁႃတီႉၺွပ်းၵူၼ်းၸိူဝ်းဢၼ်လုၵ်ႉၽိုၼ်ႉသၢၼ်ၶတ်းၶဝ်လႄႈ မေႃၸၼ်ႁၢင်ႈၸၢႆးသၢႆလႅတ်ႇၵေႃႈ ပဵၼ်ၵေႃႉဢၼ်တပ်ႉသိုၵ်းမၢၼ်ႈၶဝ်ၶႂ်ႈတီႉၺွပ်းၵေႃႉၼိုင်ႈသေ မၼ်းၸၢႆးလႆႈၽၢတ်ႇယၢၼ်ႁိူၼ်းယေး ပၢႆႈမႅပ်ႇမူၵ်းသိူင်ႇတူဝ်ဝႆႉ တီႈလွတ်ႈၽေး တေႃႇပေႃးလူႉသဵင်ႈသုတ်းမုၼ်ၵႂႃႇ။ ၼႂ်းပၢႆးမွၼ်းၼၼ်ႉ ၵၢၼ်ၸၼ်ႁၢင်ႈပၢၼ်းသီပၢၼ်းပူႇ တႅမ်ႈႁၢင်ႈလူၼ်ႉၵႃႇတူၼ်းၸိူဝ်းၼၼ်ႉၵေႃႈ ပဵၼ်တၢင်းမေႃဢၼ်ယၢပ်ႇယဵၼ်းလိုၵ်ႉလမ်ႇဝႆႉလႄႈ လီယွင်ႈယေႃးပႃႇရမီႇတၢင်းၶတ်းၸႂ်မၼ်းၸၢႆး ဢၼ်မေႃၸၼ်ႁၢင်ႈၸၢႆးႁၢၼ်လဵတ်း လူႉသဵင်ႈသုတ်းမုၼ်ၵႂႃႇၼႆႉ ပဵၼ်လွင်ႈလူႉသုမ်းယႂ်ႇလူင်တႃႇၸိူဝ်ႉၶိူဝ်းတႆး ပဵၼ်လွင်ႈလူႉသုမ်းတႃႇၸဝ်ႈပၢႆးမွၼ်းၵေႃႉၼိုင်ႈယူႇယဝ်ႉၼႆၶႃႈ။ ဢေႃႈၶႃႈၼေႃႈ ၶေႃႈမုၼ်းဢၼ်ၼႆႉ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး ဢွၵ်ႇဝႆႉဝႃႈၸိူင်ႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼေႃႈ ၵေႃႈပဵၼ်ဢၼ်လူႉယႂ်ႇသုမ်းၼမ်ၶႃႈၼေႃႈ။ ၵူၼ်းၵတ်ႉၵူၼ်းၶႅၼ်ႇၼႆႉၵေႃႈ ဢမ်ႇၸႂ်ႈဝႃႈ တေမီးမႃးလႆႈငၢႆႈငၢႆႈၶႃႈၼႃႇ။ ယွၼ်ႉပိူဝ်ႈဝႃႈမၼ်းၸၢႆးၼႆႉ ၸိုဝ်ႈသဵင်လိုဝ်းလင်ၶႃႈၼေႃႈ ၼႂ်းမိူင်းၵူၺ်းဢမ်ႇၵႃး ၼွၵ်ႈမိူင်းပႃးၼႆလႄႈ မိူဝ်ႈပီၶရိတ်ႉၶႃႈၼေႃႈ 2010 ၼီႈ မိူဝ်ႈ 12 ပီပူၼ်ႉမႃးၶႃႈၼေႃႈ 11 ပီပၢႆ 12 ပီပူၼ်ႉမႃးၼၼ်ႉ မၼ်းၸၢႆးၼႆႉၵေႃႈ လႆႈႁပ်ႉသူး Human Helmet ၼႆၼေႃႈ ဢၼ်မုၵ်ႉၸုမ်းပႂ်ႉတူၺ်းသုၼ်ႇလႆႈသုၼ်ႇပဵၼ်ၵူၼ်း ယုၵ်ႉယွင်ႈမွပ်ႈဢၢပ်ႈပၼ်ၼႆဢေႃႈ။ တိုၵ်ႉၼုမ်ႇၶႃႈၼႃႇ ပေႃးဝႃႈႁဝ်းၶႃႈမႃးတူၺ်း ၼႂ်းတွၼ်ႈဢႃႇယုဢသၢၵ်ႈၼႆႉ တိုၵ်ႉလႆႈ 57 ၵူၺ်းၶႃႈၼႃႇၼေႃႈ။ 57 ၼႆႉ ပေႃးဢဝ်ၼွၵ်ႈမိူင်းဝႃႈၼႆႉ တိုၵ်ႉၶဝ်ႈမႃးၵၢင်ၵူၼ်းၸိူင်ႉၼႆၵူၺ်းၶႃႈၼႃႇ။ ၸွင်ႇမႅၼ်ႈၶႃႈဢေႃႈ။ ၶႃႈ ၵူၺ်းၵႃႈဝႃႈ သမ်ႉလႆႈလူႉသဵင်ႈၵႂႃႇႁဵတ်းၼႆ ၵေႃႈပဵၼ်ဢၼ်သေလၢႆမွင်ၸႂ်ၶႃႈၼႃႇ။ သေလၢႆမွင်ၸႂ်တႄႉတႄႉၶႃႈ။ မၼ်းမိူၼ်ၸိူင်ႉၼင်ႇ ဢမ်ႇၸႂ်ႈလွင်ႈတႄႉၶႃႈ ၵူၺ်းၵႃႈပဵၼ်လွင်ႈတႄႉၵႂႃႇယဝ်ႉ ႁဵတ်းၼႆၼၼ်ႉၼႃႇ။ ၵေႃႈတႃႇတေမီးၵူၼ်းၵတ်ႉၵူၼ်းၶႅၼ်ႇ ၵူၼ်းၸၼ်ႁၢင်ႈဢၼ်ၶႅၼ်ႇၶႅၼ်ႇ ၼႆၼႆႉ ၶႂ်ႈဝႃႈလႆႈဢမ်ႇၸႂ်ႈၼႃႇ။ ၼႂ်းတႆးႁဝ်းၶႃႈၼႆႉ မီးလၢႆၵေႃႉၼႆႉၵေႃႈ သမ်ႉပေႃးၼပ်ႉလႆႈၼေႃႈ ပီႈၼွင်ႉၶႃႈၼေႃႈ။ ၼၼ်ႉဢေႃႈၶႃႈ မၼ်းၸၢႆးလူႉသဵင်ႈၵႂႃႇၼႆႉၵေႃႈ ပဵၼ်ဢၼ်သေလၢႆၶႃႈၼႃႇ။ သေလၢႆၼမ်ႉၵတ်ႉၶႃႈၼေႃႈ ၼမ်ႉၵတ်ႉတၢင်းၶႅၼ်ႇ ၵူၼ်းၵတ်ႉၵူၼ်းၶႅၼ်ႇ တႃႇတေပဵၼ်ၵူၼ်းၵတ်ႉၵူၼ်းၶႅၼ်ႇမႃးလႆႈၼိုင်ႈၵေႃႉၼႆႉ ဢမ်ႇငၢႆႈငၢႆႈၼေႃႈ။ ၸွင်ႇမႅၼ်ႈၶႃႈဢေႃႈ။ ၼမ်ႉၵတ်ႉတၢင်းၶႅၼ်ႇပၢႆးဝူၼ်ႉႁႄႉၼႆႉၶႃႈ။ ယိၼ်းၸူမ်းၵူႈၵေႃႉၶႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ ၼင်ႇႁိုဝ်တေႁူႉငဝ်းလၢႆးၶိုတ်းတၼ်း ၵူႈမိူဝ်ႈၵူႈဝၼ်းၼၼ်ႉၵေႃႈ ၶႅၼ်းတေႃႈတဵၵ်း ၾေႃးလူဝ်း တိတ်းတၢမ်းဝႆႉသေၵမ်းၶႃႈ။ ပေႃးဝႃႈမီးလွင်ႈလၢၵ်ႇလၢၵ်ႇလၢႆးလၢႆး လၢၵ်ႇလၢၵ်ႇလၢႆးလၢႆး သင်သင်ၸိူင်ႉႁိုဝ်ၼႆ တေမႃးပိုၼ်ၽႄႈပၼ်ပီႈၼွင်ႉႁဝ်းၶႃႈ ႁႂ်ႈလႆႈႁပ်ႉႁူႉငဝ်းလၢႆး ၶိုတ်းၶိုတ်းတၼ်းတၼ်းယူႇဝႃႈၼႆဢေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။